မႂ်ႇသုင်ထိုင် ၽူႈႁပ်ႉထွမ်ႇၶၢဝ်ႇၶဝ်တင်းသဵင်ႈၶႃႈ။ မိူဝ်ႈၼႆႉၵေႃႈ မႅၼ်ႈၼႂ်းဝၼ်းထီႉ 23 လိူၼ်ထူၼ်ႈ 11 2025 တူၵ်းမႅၼ်ႈဝၼ်းဢႃးတိတ်ႉ။ ႁူပ်ႉထူပ်းၵၼ်တင်းၶၢဝ်ႇလၢဝ်ဝၼ်းမႂ်ႇ ထႅင်ႈၵမ်းၼိုင်ႈၶႃႈၼေႃႈ။ မိူဝ်ႈၼႆႉၵေႃႈ ၶၢဝ်ႇလဵဝ်တင်းၶၢဝ်ႇငၢဝ်း ဢၼ်လီသူၼ်ၸႂ် လၢႆလၢႆႁူဝ်ၶေႃႈသေ တေမႃးသိုပ်ႇတေႃႇတႄႇၶႆႈၼႄပၼ် ပီႈၼွင်ႉၶဝ် လႆႈထွမ်ႇငိၼ်းၵႂႃႇၸွမ်းၵၼ်ယူႇၶႃႈဢေႃႈ။ သီႇႁူဝ်ၶေႃႈၶၢဝ်ႇ တွၼ်ႈတႃႇၼႂ်းဝၼ်းမိူဝ်ႈၼႆႉတႄႉ တေမီးဝႆႉဝႃႈ ႁူဝ်ၶေႃႈၶၢဝ်ႇထီႉၼိုင်ႈ သိုၵ်းမၢၼ်ႈဢဝ်ႁိူဝ်းမိၼ်မႅင်းမီႈ သိုပ်ႇတေႃႉသူင်ႇထႅမ်ႁႅင်းသိုၵ်းထႅင်ႈ တီႈမူႇၸေႊ။ ႁူဝ်ၶေႃႈၶၢဝ်ႇထီႉသွင် ၽူႈၸၢႆးၵေႃႉၼိုင်ႈ တီႈတၢင်ႉယၢၼ်း ထုၵ်ႇၺႃးလုၵ်ႈၸၢႆးၽူႈဢွၼ်ႁူဝ် ပျီႇတူႉၸိတ်ႉမိူင်းႁႃႉ ယိုဝ်းသႂ်ႇသေ လႆႈမၢတ်ႇၸဵပ်း။ ႁူဝ်ၶေႃႈၶၢဝ်ႇထီႉသၢမ် လူတ်ႉၵႃးၼပ်ႉႁူဝ်ပၢၵ်ႇလမ်း ၶမ်ဝႆႉတီႈႁိမ်းၾင်ႇၼမ်ႉ ယွၼ်ႉသိုၵ်းမၢၼ်ႈလႄႈ သိုၵ်းၵူဝ်းၵၢင်ႉ ဢိုတ်းသဵၼ်ႈတၢင်း။ ႁူဝ်ၶေႃႈၶၢဝ်ႇထီႉသီႇ တရူၼ်းဢၼ်ၸႂ်ႉၼႂ်းပၢင်တိုၵ်း ယူႇၶရဵၼ်း ရတ်ႉသျႃးၼၼ်ႉ ပဵၼ်ၼၢင်းယိင်းၵေႃႉႁဵတ်း ၼႆ သီႇႁူဝ်ၶေႃႈၶၢဝ်ႇ ၼင်ႇၼႆၶႃႈ။ ဢွၼ်တၢင်းသုတ်းၼႆႉတႄႉ ႁဝ်းၶႃႈဢွၼ်ၵၼ်မႃးထွမ်ႇငိၼ်းတူၺ်း ၶၢဝ်ႇငၢဝ်းၵဵဝ်ႇၵပ်းလူၺ်ႈလွင်ႈဝႃႈ ၵေႃႇမသျိၼ်ႇတပ်ႉသိုၵ်းမၢၼ်ႈ ဢဝ်ႁိူဝ်းမိၼ်တေႃႉထႅမ်ႁႅင်းသိုၵ်း တီႈဝဵင်းမူႇၸေႊ ဢၼ်ပဵၼ်ဝဵင်းဢၼ်ၶွင်ႇသီႇသိုၵ်းမၢၼ်ႈ ၵုမ်းၵမ်ဝႆႉ ၼႂ်းမိူင်းတႆးပွတ်းႁွင်ႇၼၼ်ႉၼႆ ၵူၼ်းပိုၼ်ႉတီႈမူႇၸေႊ လႄႈ လႅင်ႇၶၢဝ်ႇသိုၵ်းၶဝ် လၢတ်ႈၼႄၼင်ႇၼႆ။ မိူဝ်ႈၼႂ်းဝၼ်းထီႉ 21 ဝၼ်းထီႉ 22 လိူၼ်ထူၼ်ႈ 11 ၼၼ်ႉ ႁိူဝ်းမိၼ်ႁႄႇလီႇၶွပ်ႉတႃႇသိုၵ်းမၢၼ်ႈ မႃးလူင်းတီႈပၢင်ႇပွၵ်ႉၵွပ်ႉ ဢၼ်မီးၽၢႆႇၼွၵ်ႈပွၵ်ႉႁူဝ်မုၼ် ဝဵင်းမူႇၸေႊၼၼ်ႉသေ တေႃႉထႅမ်ႁႅင်းသိုၵ်းမႃးထႅင်ႈတင်းၼမ်ၼႆ ၵူၼ်းပိုၼ်ႉတီႈဝဵင်းမူႇၸေႊ ၸိူဝ်းလႆႈႁၼ်ၵၢၼ်ၽိူမ်ႉထႅမ်ႁႅင်းသိုၵ်းၼၼ်ႉ လၢတ်ႈၼႄၼင်ႇၼႆ။ ၵူၼ်းမိူင်းၼႂ်းပွၵ်ႉႁူဝ်မုၼ်ၵေႃႉၼိုင်ႈ လၢတ်ႈၼႄဝႃႈ မိူဝ်ႈတႄႇမၼ်းတႄႉ ၶႃႈထၢင်ႇဝႃႈ ပဵၼ်ၶဝ်မႃးလႅၵ်ႈၵူၼ်းၶဝ် တီႈတပ်ႉ ၸၵၶ 14 ၼႆၵႂႃႇ။ ၵူၺ်းၵႃႈ သမ်ႉဢမ်ႇၸႂ်ႈၸိူင်ႉၼၼ်ၶႃႈ။ မီးၵူၼ်းသိုၵ်းၶဝ်မႃးလူင်းလၢႆလၢႆၵူၺ်း ဢမ်ႇႁၼ်မီးၵူၼ်းၶိုၼ်ႈသေၵမ်း။ ပဵၼ်ၶဝ်ၽိူမ်ႉထႅမ်ႁႅင်းသိုၵ်းၵူၺ်း။ ၶႃႈလၢမ်းတူၺ်းတႄႉ ဢၼ်ႁိူဝ်းမိၼ်တေႃႉမႃးလူင်းၼၼ်ႉ ႁဝ်းၶႃႈၼပ်ႉတူၺ်းၼႆ ၶဝ်မႃးလူင်းႁိူဝ်းမိၼ် ၼိုင်ႈၵမ်း 20 ၵေႃႉၼႆၸိုင် ၶႃႈထၢင်ႇတႄႉ တေမီးဢမ်ႇယွမ်းမွၵ်ႈ 200 ၵေႃႉၼႆၶႃႈ ဝႃႈၼႆ။ ၽူႈလဵပ်ႈႁဵၼ်းၵၢၼ်သိုၵ်းၶဝ်တႄႉ ထတ်းသၢင်ဝႆႉဝႃႈ လွင်ႈဢၼ်သိုၵ်းမၢၼ်ႈၶဝ် ထႅမ်ႁႅင်းသိုၵ်းၵႂႃႇတၢင်းဝဵင်းမူႇၸေႊထႅင်ႈၼႆႉ ၸၢင်ႈပဵၼ်ၽႅၼ်ၵၢၼ်လွင်ႈမိပ်ႇငႅၼ်းၵၢၼ်သိုၵ်း ၸုမ်းဢူၺ်းလီပွတ်းႁွင်ႇၶဝ် တင်း 105 လၵ်းလႄႈ ၸိူဝ်းမီးဝႆႉၸွမ်းၼိူဝ်သဵၼ်ႈတၢင်းလူင် တၢင်းပွတ်းႁွင်ႇၼမ်ႉၶမ်း ဢၼ်သိုၵ်း TNLA ၵုမ်းၵမ်ဝႆႉၼၼ်ႉၵူၺ်း ဢၼ်လုၵ်ႉတၢင်းမူႇၸေႊ တေႃႇထိုင်လႃႈသဵဝ်ႈၼၼ်ႉၵူၺ်း ဝႃႈၼႆ။ ၽူႈလဵပ်ႈႁဵၼ်းၵၢၼ်သိုၵ်းၵေႃႉၼိုင်ႈ လၢတ်ႈၼႄဝႃႈ ၼွၵ်ႈလိူဝ်သေပၼ်ႁႃလွင်ႈၶွင်ႈၶမ် ဢၼ်ၶဝ်တိုၵ်ႉငူပ်ႉငီႉၵၼ်တင်း တပ်ႉသိုၵ်းၵူဝ်းၵၢင်ႉ MNDAA ၶဝ်လႄႈ လွင်ႈသိုၵ်းမၢၼ်ႈၶဝ် တေၶိုၼ်းၶဝ်ႈၼႂ်းဝဵင်းမိူင်းမိတ်ႈလႄႈ မိူင်းၵုတ်ႈၼၼ်ႉယဝ်ႉ။ ၶွင်ႇသီႇသိုၵ်းမၢၼ်ႈၶဝ်ၼႆႉ တေသိုပ်ႇၸႂ်ႉဢဵၼ်ႁႅင်းသိုၵ်းႁိုဝ် တေသိုပ်ႇတုၵ်းယွၼ်းႁႂ်ႈၶႄႇမိပ်ႇဢီးႁိုဝ်ၼႆၼၼ်ႉ တႃႇတေတႅပ်းတတ်းၼၼ်ႉ မၼ်းယၢပ်ႇၽိုတ်ႇသေဢမ်ႇၵႃး ယွၼ်ႉၸပ်းႁႅၼ်ႇၽႄႈလၢမ်းလႄႈ ငဝ်းလၢႆးမၼ်းႁိပ်ႇမႃးထႅင်ႈၽၢႆႇၼိုင်ႈ ဝႃႈၼႆ။ သင်ၸိူဝ်ႉဝႃႈ ၵူဝ်းၵၢင်ႉၼႆႉ ဢမ်ႇယွမ်းပၼ်ၶိုၼ်းၼႃႈလိၼ် ၸွမ်းၼင်ႇသိုၵ်းမၢၼ်ႈၸီႉသင်ႇ ႁႂ်ႈၶၢႆႉထွႆပၼ်ၼၼ်ႉၼႆ ၸွင်ႇသိုၵ်းမၢၼ်ႈတေတိုၵ်းႁိုဝ် ဢမ်ႇၼၼ်ၵေႃႈ ငဝ်းလၢႆးမၼ်းတေမိူၼ်ၵမ်းဢွၼ်တၢင်းၼၼ်ႉသေ တေတုၵ်းယွၼ်းႁႂ်ႈၶႄႇ တေပိၵ်ႉဢိုတ်းၽၵ်းတူလႅၼ်လိၼ်သေ ႁဵတ်းတႅပ်းႁႃႈတႅပ်း ဢၼ်ဝႃႈၼၼ်ႉထႅင်ႈႁိုဝ် ပဵၼ်ႁိုဝ်ၵေႃႈလီ လူင်ပွင်ၸိုင်ႈမိူင်းမၢၼ်ႈ လႆႈထူပ်းပၼ်ႁႃ လွင်ႈၸေႃးၶိတ်ႉတူႇ ၵဵဝ်ႇၶွင်ႈၸႃႇၽႅၼ်ႉၼၼ်ႉ လူင်ပွင်ၸိုင်ႈသိုၵ်းမၢၼ်ႈ လႆႈၶၢမ်ႇတၢမ်ႇလွင်ႈမိပ်ႇဢီးဢမေႇရိၵၢၼ်ႇမႃးၼၼ်ႉယဝ်ႉ ဝႃႈၼႆ။ ၸွမ်းၼင်ႇၶၢဝ်ႇငၢဝ်းတၢင်းၼႃႈလိၼ်ယၢမ်းလဵဝ်တႄႉ တၢင်းၶူဝ်သီႇပေႃႉၼၼ်ႉ ၽၢႆႇသိုၵ်းမၢၼ်ႈၶဝ် တိုၵ်ႉပိၵ်ႉဢိုတ်းဝႆႉယူႇလႄႈ တင်းသွင်ၽၢႆႇလႆႈၶဵင်ႈထႅမ်ႁႅင်းသိုၵ်း တၢင်းႁူဝ်ယႃႉဝႆႉၼင်ႇၵၼ်ၼႆယဝ်ႉ။ ဢၼ်လီၾၢင်ႉတႄႉ ၼႂ်းၵႄႈႁူဝ်ယႃႉလႄႈ တၢင်ႉယၢၼ်းၼၼ်ႉ လႆႈႁၼ်သိုၵ်းဢၼ်သႂ်ႇသိူဝ်ႈၶူဝ်းၶဵဝ် မိူၼ်တႆးတူင်ႉၼိုင်ဝႆႉ တင်းၼမ်တင်းလၢႆၼႆ ၵူၼ်းႁေႃႈၵႃးၶဝ်လၢတ်ႈၼႄၼင်ႇၼႆ။ ၸဝ်ႈၵႃးဢၼ်ၵႆႉႁေႃႈၵႃးၵႂႃႇမႃး ၼႂ်းၵႄႈၵၢင်လႃႈသဵဝ်ႈလႄႈ မၼ်းတလေး ၵေႃႉၼိုင်ႈလၢတ်ႈၼႄဝႃႈ ၽႂ်တေၵႂႃႇမႃးၼၼ်ႉ ႁဝ်းၶႃႈႁူႉယူႇ။ မိူဝ်ႈလဵဝ် ပေႃးလၢတ်ႈဝႃႈ သိုၵ်းတႆးႁႃႉၼႆၼၼ်ႉ မၼ်းဢမ်ႇၸႂ်ႈ ပဵၼ်သိုၵ်းဝႃႉၵူၺ်း တူၺ်းၵူၺ်းၵေႃႈ ႁူႉၵမ်းလဵဝ်ယဝ်ႉ ဝႃႈၼႆ။ ယၢမ်းလဵဝ်ၼႆႉ ၵူၼ်းမိူင်းတႆးပွတ်းႁွင်ႇ လႆႈဢွၼ်ၵၼ်မႆႈၸႂ် ၵူဝ်ပဵၼ်ပၢင်တိုၵ်းလူင်ထႅင်ႈ မိူၼ်ၼင်ႇ ၽွင်းပၢင်တိုၵ်း 1027 ၼၼ်ႉလႄႈ လႆႈဢွၼ်ၵၼ်ႁၢင်ႈႁႅၼ်း တႃႇၶၢႆႉပၢႆႈၽေးထႅင်ႈယူႇၼႆ လႆႈၸွပ်ႇထတ်းႁူႉမႃးၼင်ႇၼႆ။ ၶၢဝ်ႇၼႆႉၵေႃႈ လႆႈဢိင်မႃးတီႈ ငဝ်းလႅင်းႁုၼ်ႈမႂ်ႇၶဝ် တႅမ်ႈတၢင်ႇၼႄဝႆႉၼင်ႇၼႆၶႃႈ။ ၵမ်းၼႆႉၵေႃႈ ႁဝ်းၶႃႈၵၼ်မႃးထွမ်ႇငိၼ်းတူၺ်း ႁူဝ်ၶေႃႈၶၢဝ်ႇထီႉသွင် ဢၼ်မီးဝႆႉဝႃႈ ၽူႈၸၢႆးၵေႃႉၼိုင်ႈ တီႈတၢင်ႉယၢၼ်း ထုၵ်ႇၺႃးလုၵ်ႈၸၢႆးၽူႈဢွၼ်ႁူဝ် ပျီႇတူႉၸိတ်ႉမိူင်းႁႃႉ ယိုဝ်းသႂ်ႇသေ လႆႈမၢတ်ႇၸဵပ်းၼႆၶႃႈ။ ၶၢဝ်ႇမိူဝ်ႈၼႂ်းဝၼ်းထီႉ 22 လိူၼ်ထူၼ်ႈ 11 2025 ၽူႈၸၢႆးၵေႃႉၼိုင်ႈ ဢၼ်ယူႇဝဵင်းတၢင်ႉယၢၼ်း ဢၼ်ၶွင်ႇသီႇသိုၵ်းမၢၼ်ႈၵုမ်းၵမ်ဝႆႉၼၼ်ႉ လႆႈထုၵ်ႇၺႃးလုၵ်ႈၸၢႆး ဢူးလဝ်းမႃး ၽူႈဢွၼ်ႁူဝ် ၸုမ်းသိုၵ်းပျီႇတူႉၸိတ်ႉမိူင်းႁႃႉ လမ်းယိုဝ်းလႄႈ လႆႈမၢတ်ႇၸဵပ်းၼႆ ၵူၼ်းၼႂ်းပိုၼ်ႉတီႈ ဢၼ်ႁူႉလွင်ႈၼႆႉ လၢတ်ႈၼႄၼင်ႇၼႆ။ မိူဝ်ႈၼႂ်းဝၼ်းထီႉ 19 လိူၼ်ထူၼ်ႈ 11 2025 ယၢမ်းၵၢင်ၶမ်ႈ မွၵ်ႈ 12 မူင်းၼၼ်ႉ ၽွင်းၵူၼ်းၸၢႆးၵေႃႉၼိုင်ႈ ဢၼ်လုၵ်ႉတီႈပၢင်ပွႆးပီမႂ်ႇတႆး ဢၼ်ၸတ်းႁဵတ်းတီႈဝၢၼ်ႈၼွင်ၽႃ ဢၼ်တေဢွၵ်ႇဝဵင်းတၢင်ႉယၢၼ်းၼၼ်ႉ ၶီႇလူတ်ႉၶိူင်ႈသေ ပွၵ်ႈမႃးၼၼ်ႉၼႆ လႆႈထုၵ်ႇၺႃးၸုမ်းသိုၵ်းပျီႇတူႉၸိတ်ႉမိူင်းႁႃႉ ဢၼ်ၶီႇၵႃးမႃးၼၼ်ႉ လၢၵ်ႈၵွင်ႈယိုဝ်းသႂ်ႇ ထိုင်တီႈပေႃးလႆႈမၢတ်ႇၸဵပ်း ဝႃႈၼႆ။ ၵူၼ်းမိူင်းတၢင်ႉယၢၼ်း ဢၼ်ႁူႉလွင်ႈၼႆႉ လၢတ်ႈၼႄဝႃႈ ဢၼ်ထုၵ်ႇလုၵ်ႈၸၢႆးၽူႈဢွၼ်ႁူဝ် ၸုမ်းပျီႇတူႉၸိတ်ႉ လိုပ်ႈလမ်းယိုဝ်းၼၼ်ႉ ၵေႃႉလဵဝ်ၵူၺ်း ၽွင်းလူတ်ႉၶိူင်ႈလႄႈၵႃး ၽႅတ်ႈၸမ်ၵၼ်သေ ၶဝ်လႃႇသႂ်ႇလႄႈ ဢဝ်ၵွင်ႈယိုဝ်းသႂ်ႇဢေႃႈ။ ၵွင်ႈဢၼ်ၶဝ်ယိုဝ်းၼၼ်ႉ ပဵၼ်ၵွင်ႈပွတ်း တႃႇတေတီႉၺွပ်းၵူၼ်းၵေႃႉယိုဝ်းၼၼ်ႉၵေႃႈ ပလိၵ်ႈၶဝ်ၵေႃႈ ဢမ်ႇပေႃးသႂ်ႇၸႂ်ႁေၵႃႈႁိုဝ် ဝႃႈၼႆ။ ၵူၼ်းၵေႃႉဢၼ်လႆႈထုၵ်ႇၺႃး လုၵ်ႈၸၢႆးပျီႇတူႉၸိတ်ႉ လမ်းယိုဝ်းသေ မၢတ်ႇၸဵပ်းၵႂႃႇၼၼ်ႉ ပဵၼ်ၽူႈၸၢႆး ဢႃႇယု 20 ပၢႆ ယူႇတီႈၼႂ်းပွၵ်ႉ 6 ဝဵင်းတၢင်ႉယၢၼ်းသေ ယၢမ်းလဵဝ် တၢင်းတိုၵ်ႉလႆႈယူတ်းယႃတူဝ်ဝႆႉယူႇၼႆယဝ်ႉ။ လွင်ႈၸိူင်ႉၼႆ ၵႆႉၵႆႉပဵၼ်မႃးယူႇသေတႃႉ တႃႇတေလႆႈလွင်ႈၽဵင်ႇပဵင်းပဵၼ်ထမ်းၼၼ်ႉ ဢမ်ႇၸၢင်ႈဢဝ်လိူင်ႈတၢင်းၽိတ်းဢီႈသင် ၼၢင်းယိင်းၵူၼ်းမိူင်းတၢင်ႉယၢၼ်း လၢတ်ႈၼႄၼင်ႇၼႆ။ တီႈၼႆႈ ၵူၼ်းသိုၵ်းမၢၼ်ႈႁိုဝ် သိုၵ်းပျီႇတူႉၸိတ်ႉႁိုဝ်လႄႈ သိုၵ်းဝႃႉၸိူဝ်းၼႆႉ လီၸင်းၼႃႇ ပေႃးပဵၼ်သေၸိူဝ်ႉသေပိူင်မႃးၼႆ ဢမ်ႇမီးၽႂ်တူၺ်းထိုင် ဢမ်ႇဢဝ်ပုၼ်ႈၽွၼ်းၸွႆႈထႅမ်ပၼ်သင် ပေႃးလူဝ်ႇၵဵပ်းငိုၼ်းၵူၺ်းယဝ်ႉ ၶဝ်လၼ်ႇၵၼ်ၼႃႇ ဝႃႈၼႆ။ မိူဝ်ႈၼႂ်းဝၼ်းထီႉ 12 လိူၼ်ထူၼ်ႈ 7 2025 ပူၼ်ႉမႃးၼၼ်ႉၵေႃႈ ၼၢင်းယိင်းၵူၼ်းမုင်ႉႁေႃႁိူၼ်း တပ်ႉသိုၵ်းမၢၼ်ႈ တီႈဝဵင်းတၢင်ႉယၢၼ်းၵေႃႉၼိုင်ႈ ထုၵ်ႇၺႃးၵူၼ်းႁၢႆႉ ဢဝ်မိတ်ႈတႅင်းတၢႆသေ ၸူၼ်ဢဝ်ငိုၼ်းမၼ်းၵႂႃႇ 400 သႅၼ်ပျႃးၼႆယဝ်ႉ။ ၶၢဝ်ႇႁူဝ်ၼႆႉၵေႃႈ လႆႈဢိင်မႃးတီႈ ငဝ်းလႅင်းႁုင်ႈမႂ်ႇၶဝ် တႅမ်ႈတၢင်ႇၼႄဝႆႉၼင်ႇၼႆၶႃႈ။ ႁူဝ်ၶေႃႈၶၢဝ်ႇထီႉသၢမ် တွၼ်ႈတႃႇၼႂ်းဝၼ်းမိူဝ်ႈၼႆႉတႄႉ တေမီးဝႆႉဝႃႈ လူတ်ႉၵႃးၼပ်ႉႁူဝ်ပၢၵ်ႇလမ်း ၶမ်ဝႆႉတီႈႁိမ်းၾင်ႇၼမ်ႉ ယွၼ်ႉသိုၵ်းမၢၼ်ႈလႄႈ သိုၵ်းၵူဝ်းၵၢင်ႉ ဢိုတ်းသဵၼ်ႈတၢင်းၼႆၶႃႈ။ တႄႇဢဝ်မိူဝ်ႈၼႂ်းဝၼ်းထီႉ 14 လိူၼ်ထူၼ်ႈ 11 မႃး သိုၵ်းမၢၼ်ႈတင်းသိုၵ်းၵူဝ်းၵၢင်ႉ ၶႅင်ႇၵၼ်ပိၵ်ႉၶူဝ်ဢိုတ်းသဵၼ်ႈတၢင်းလူင်ႁၢႆးဝေး တီႈဝဵင်းသီႇပေႃႉ ဢၼ်မီးၵႄႈၵၢင်ဝဵင်းလိူဝ်ႇ လႃႈသဵဝ်ႈ မူႇၸေႊၼၼ်ႉသေ ၵူၼ်းမိူင်းလႄႈ ၸဝ်ႈလူတ်ႉၵႃး ၸိူဝ်းၸႂ်ႉတိုဝ်းသဵၼ်ႈတၢင်းၼၼ်ႉ ဢွၼ်ၵၼ်ႁူပ်ႉထူပ်းတၢင်းယၢပ်ႇၽိုတ်ႇႁၢဝ်ႈႁႅင်း ႁၢၼ်ႉတေႃႇထိုင်မိူဝ်ႈၼႆႉ ဝၼ်းထီႉ 22 လိူၼ်ထူၼ်ႈ 11 2025 ၵေႃႈ ပႆႇပိုတ်ႇပၼ်သဵၼ်ႈတၢင်းၼႆယဝ်ႉ။ မိူဝ်ႈၼႂ်းဝၼ်းထီႉ 21 လိူၼ်ထူၼ်ႈ 11 2025 ၼၼ်ႉ ပလူင်ဢၼ်တေႃႉဢဝ်လူတ်ႉၵႃးၶၢမ်ႈၵႂႃႇၸူးၾင်ႇၼမ်ႉ တီႈတႃႈႁိူဝ်းတႃႈလူင်ၼၼ်ႉၵေႃႈ ၶိူင်ႈၸၢၵ်ႈၵွႆၵႂႃႇပႅတ်ႈလႄႈ လူတ်ႉၵႃးၸိူဝ်းၵိုတ်းၶၢင်ႉဝႆႉသွင်ၽၢၵ်ႇၶၢင်ႈ ၵႄႈၼမ်ႉတူႈ မီးၼပ်ႉႁူဝ်ပၢၵ်ႇလမ်းၼႆယဝ်ႉ။ ၵူၼ်းမိူင်းပိုၼ်ႉတီႈၼႂ်းၸႄႈဝဵင်းသီႇပေႃႉ လၢတ်ႈၼႄတီႈၽူႈတွႆႇႁွၵ်ႈဝႃႈ တေႃႇထိုင်ဝၼ်းမိူဝ်ႈၼႆႉ ဝၼ်းထီႉ 22 လိူၼ်ထူၼ်ႈ 11 2025 ၼႆႉၵေႃႈ ၶဝ်ပႆႇပိုတ်ႇပၼ်ၶူဝ် ပႆႇပိုတ်ႇပၼ်သဵၼ်ႈတၢင်း။ တီႈၶူဝ်ၼၼ်ႉတႄႉ ၶဝ်ပၼ်ၵူၼ်းပႆၶၢမ်ႈၵႂႃႇမႃးယူႇ။ ပေႃးမီးလွင်ႈယႂ်ႇ တေပိုတ်ႇဝၼ်းလႂ်ၼႆတႄႉ ပႆႇႁူႉ။ ငိၼ်းဝႃႈ ပေႃးၶဝ်ဢုပ်ႇၵၼ် လႆႈၶေႃႈတူၵ်းလူင်းၵၼ်လီ ပၢင်ၵုမ်ၶဝ်ဢွင်ႇမၢၼ်တႄႉ တေပိုတ်ႇပၼ်ယူႇၼႆဢေႃႈ ဝႃႈၼႆ။ ယွၼ်ႉသိုၵ်းတင်းသွင်ၽၢႆႇ ဢိုတ်းၶူဝ် ဢိုတ်းသဵၼ်ႈတၢင်းသေ ၵူၼ်းမိူင်းလႄႈ ၸဝ်ႈလူတ်ႉၵႃး ၸိူဝ်းတေလုၵ်ႉတၢင်းသီႇပေႃႉ ၵႂႃႇတၢင်းဝဵင်းၵျွၵ်ႉမႄးၵမ်ႈၽွင်ႈ ဢွၼ်ၵၼ်ၵႂႃႇတၢင်းသဵၼ်ႈတၢင်းၼႃးမၢၵ်ႇၶေႃ တႃႈလူင် ဝဵင်းၵျွၵ်ႉမႄးၼႆယဝ်ႉ။ ၵူၼ်းႁေႃႈလူတ်ႉၵႃး ဝဵင်းလိူဝ်ႇ လႃႈသဵဝ်ႈ ၵေႃႉၼိုင်ႈ လၢတ်ႈၼႄတီႈၽူႈတွႆႇႁွၵ်ႈဝႃႈ မိူဝ်ႈလဵဝ် ၶိူင်ႈၸၢၵ်ႈပလူင်သမ်ႉၵွႆဝႆႉ တေဢိုတ်းလၢႆဝၼ်းၵေႃႈဢမ်ႇႁူႉ။ ၵႃးၸိူဝ်းပႂ်ႉဝႆႉတင်းသွင်ၶၢင်ႈၽၢၵ်ႇၼမ်ႉၼႆႉ မီးႁူဝ်ပၢၵ်ႇလမ်းမၼ်း။ သဵၼ်ႈတၢင်းဢိုတ်းၸိူင်ႉၼႆ ႁဝ်းလႆႈယွၼ်းၵႃႈၼမ်ႉမၼ်း ၽိူမ်ႉတီႈၵူၼ်းဢွၵ်ႇတၢင်း ၶၢဝ်းတၢင်းထႅင်ႈလႄႈ ယၢပ်ႇၽိုတ်ႇတႄႉတႄႉယူႇ ဝႃႈၼႆ။ လိူဝ်ၼၼ်ႉ ၸဝ်ႈလူတ်ႉၵႃး ၸိူဝ်းလုၵ်ႉတၢင်းဝဵင်းလႃႈသဵဝ်ႈ ၵႂႃႇတၢင်းဝဵင်းလိူဝ်ႇ မၼ်းတလေးသမ်ႉ ၵမ်ႈၽွင်ႈလႆႈၸႂ်ႉတိုဝ်းသဵၼ်ႈတၢင်းဝဵင်းလႃႈသဵဝ်ႈ မိူင်းယႆ ၵေးသီး ဝဵင်းတူၼ်ႈတီး ၸဵမ်ၸိူဝ်းၼႆႉၼႆယဝ်ႉ။ လႆႈႁူႉဝႃႈ ၵႃႈၶီႇပလူင်ၶၢမ်ႈၼမ်ႉၼႆႉ ၵႃးဢွၼ်ႇၼိုင်ႈလမ်းလႂ် လႆႈပၼ်မွၵ်ႈ 80,000 ပျႃး၊ ၵႃးလူင်ၼိုင်ႈလမ်းလႂ် လႆႈပၼ် 300,000 ပျႃး ထိုင် 500,000 ပျႃး။ ၸၢၵ်ႈပလူင်ၼႆႉ ၼိုင်ႈပွၵ်ႈ တေႃႉဢဝ်လူတ်ႉၶၢမ်ႈၼမ်ႉလႆႈ ၵႃးဢွၼ်ႇပႅတ်ႇလမ်း၊ ၵႃးလူင်သႅၼ်းမၢၵ်ႇႁူၵ်းလေႃႉၼႆႉ ႁူၵ်းလမ်း လႄႈ ၵႃးလူင်လၢႆလၢႆ တေႃႉၶၢမ်ႈလႆႈၸွမ်းၵၼ် သီႇလမ်းၼႆယဝ်ႉ။ ၶၢဝ်ႇႁူဝ်ၼႆႉၵေႃႈ လႆႈဢိင်မႃးတီႈၸုမ်းၶၢဝ်ႇၽူႈတွႆႇႁွၵ်ႈၶဝ် တႅမ်ႈတၢင်ႇၼႄဝႆႉၼင်ႇၼႆၶႃႈ။ ၵမ်းၼႆႉၵေႃႈ ႁဝ်းၶႃႈၵၼ်မႃးထွမ်ႇငိၼ်းတူၺ်း ႁူဝ်ၶေႃႈၶၢဝ်ႇဢၼ်လီသူၼ်ၸႂ်ထႅင်ႈႁူဝ်ၶေႃႈၼိုင်ႈၶႃႈၼေႃႈ။ တရူၼ်းဢၼ်ၸႂ်ႉၼႂ်းပၢင်တိုၵ်း ယူႇၶရဵၼ်း ရတ်ႉသျႃးၼၼ်ႉ ပဵၼ်ၼၢင်းယိင်းၵေႃႉႁဵတ်းဝႆႉၼႆၶႃႈ။ ၶိူင်ႈတရူၼ်းဢၼ်ၸႂ်ႉတိုဝ်းၼႂ်းပၢင်တိုၵ်း မိူင်းရတ်ႉသျႃးလႄႈ မိူင်းယူႇၶရဵၼ်း ဢွၼ်တၢင်းသုတ်းၼႆႉ ပဵၼ်ၼၢင်းယိင်းၵူၼ်းမိူင်းယူႇၶရဵၼ်း ၵေႃႉၶူင်သၢင်ႈႁဵတ်းဢွၵ်ႇမႃး။ မၼ်းၼၢင်းၼႆႉ မိူဝ်ႈဢွၼ်တၢင်း ပဵၼ်ၵူၼ်းႁၢင်ႈၶိူင်ႈမွၵ်ႇပၼ် ၸွမ်းပၢင်ပွႆး ၼႂ်းလုမ်ႈၾႃႉၼႆႉ ဢၼ်ၸႂ်ႉတိုဝ်းတရူၼ်းသေ ယိုဝ်းၵၼ်တိုၵ်းၵၼ်ၼႆႉ ပဵၼ်တီႈပၢင်တိုၵ်း မိူင်းရတ်ႉသျႃးလႄႈ မိူင်းယူႇၶရဵၼ်း။ ယွၼ်ႉပၢင်တိုၵ်းၼၼ်ႉသေ ၵၢၼ်ၶူင်သၢင်ႈႁဵတ်းဢွၵ်ႇတရူၼ်း ၼႂ်းမိူင်းလႄႈ ၼွၵ်ႈမိူင်းယူႇၶရဵၼ်း ၼမ်ႁႅင်းမႃးတႄႉတႄႉ။ ၼၢင်းယိင်းၵေႃႉၶူင်သၢင်ႈႁဵတ်းဢွၵ်ႇမႃး ၶိူင်ႈတရူၼ်းဢၼ်ၸႂ်ႉတိုဝ်းၼႂ်းပၢင်တိုၵ်း မိူင်းရတ်ႉသျႃးလႄႈ မိူင်းယူႇၶရဵၼ်းၼႆႉ ၸိုဝ်ႈႁွင်ႉဝႃႈ ၶႃႇသႄႇၼီးယႃး ၶႄးမၢတ်ႉ။ ၵွၼ်ႇမိူင်းရတ်ႉသျႃးတင်းမိူင်းယူႇၶရဵၼ်း ပႆႇပဵၼ်ပၢင်တိုၵ်းၵၼ်ၼၼ်ႉ မၼ်းၼၢင်းပဵၼ်ၸဝ်ႈႁၢၼ်ႉၶၢႆမွၵ်ႇလႄႈ ပဵၼ်ၵူၼ်းၵေႃႉလႄႇႁႃၶိူင်ႈႁၢင်ႈမွၵ်ႇပၼ် ၸွမ်းပၢင်ပွႆး ၼႂ်းမိူင်းယူႇၶရဵၼ်း။ ယၢမ်းလဵဝ်တႄႉ မၼ်းၼၢင်းလႅၵ်ႈလၢႆႈၵၢၼ်ပဵၼ် ၵူၼ်းၵေႃႉၶူင်သၢင်ႈႁဵတ်းဢွၵ်ႇၶိူင်ႈတရူၼ်း ဢၼ်ယိုဝ်းတိုၵ်းမိူင်းရတ်ႉသျႃးၼႆယူႇ ဝႃႈၼႆ။ ၶႃႇသႄႇၼီးယႃး ၶႄးမၢတ်ႉ တွပ်ႇလၢတ်ႈဝႆႉတီႈသိုဝ်ႇၶၢဝ်ႇဝႃႈ ၵၢၼ်ၶူင်သၢင်ႈႁဵတ်းဢွၵ်ႇၶိူင်ႈတရူၼ်းၼႆႉ ပဵၼ်ၶေႃႈတႅပ်းတတ်းၶႃႈ ဢၼ်မီးလွင်ႈၸႅင်ႈလႅင်းလႄႈ ပုတ်းၶၢတ်ႇ ၵွပ်ႈဝႃႈ ၶႂ်ႈၸွႆႈထႅမ်ၸိုင်ႈမိူင်းလႄႈ ၵူၼ်းမိူင်းတင်း တပ်ႉသိုၵ်းမိူင်းၶႃႈႁဝ်းၶိုၼ်းၼႆယဝ်ႉ။ ၶိူင်ႈတရူၼ်းဢၼ်မၼ်းၼၢင်းႁဵတ်းဢွၵ်ႇမႃးၼႆႉ ပဵၼ်ၽၢင်ႁၢင်ႈဢႅၵ်ႇ မီးၽတ်ႉလူမ်းပဵၼ်ပိၵ်ႇမၼ်းဝႆႉသီႇၸဵင်ႇ၊ တင်းသီႇၸဵင်ႇၼၼ်ႉ မီးဝႆႉပႃး ရူဝ်ႇတႃႇပလိၵ်ႇ ၸွမ်းၼိုင်ႈဢၼ်။ ၶိူင်ႈတရူၼ်းသႅၼ်းၼႆႉ မိူဝ်ႈတႄႇမၼ်းၵမ်ႈၼမ် ဢဝ်ၸႂ်ႉတိုဝ်းတႃႇထၢႆႇႁၢင်ႈ ၸွမ်းပၢင်ပွႆးလႄႈ ယၢမ်းလဵဝ်တႄႉ သမ်ႉဢဝ်မၢၵ်ႇဢွၼ်ႇႁွႆႈၸွမ်းၶိူင်ႈ ၼိုင်ႈလုၵ်ႈၵူၺ်းၵေႃႈ ပဵၼ်ၶိူင်ႈတရူၼ်းဢၼ်ၸႂ်ႉတိုဝ်းၼႂ်းပၢင်တိုၵ်းယဝ်ႉ။ ၶိူင်ႈတရူၼ်းၼႆႉ ယၢမ်းလဵဝ်ပဵၼ်ၶိူင်ႈၸၢၵ်ႈဢၼ်လမ်ႇလွင်ႈသႅၼ်းၼိုင်ႈၼႂ်းလုမ်ႈၾႃႉ ၸႂ်ႉတိုဝ်းယိုဝ်းသိုၵ်းၼႂ်းပၢင်တိုၵ်းလႆႈၵူၺ်းဢမ်ႇၵႃး ၸႂ်ႉတိုဝ်းလႆႈၼႂ်းၵၢၼ်တေႃႉသူင်ႇၶူဝ်းၶွင် ၵၢၼ်ၸွပ်ႇၶေႃႈမုၼ်းၶၢဝ်ႇသၢၼ် ၸဵမ်ၸိူဝ်းၼႆႉပႃးထႅင်ႈၼႆယဝ်ႉ။ လႆႈႁူႉဝႃႈ ယၢမ်းလဵဝ် ၼၢင်းယိင်းၵေႃႉယၢမ်ႈႁဵတ်းၵၢၼ်ႁၢင်ႈၶိူင်ႈမွၵ်ႇၼႆႉ ၶတ်းၸႂ်ၶူင်သၢင်ႈႁဵတ်းဢွၵ်ႇၶိူင်ႈတရူၼ်း ဢၼ်တေၸႂ်ႉတိုဝ်းလႆႈၼႃႈသိုၵ်းၵမ်းသိုဝ်ႈၼၼ်ႉထႅင်ႈယူႇလၢႆသႅၼ်း လႆႈႁူႉၼင်ႇၼႆ။ မိူဝ်ႈႁူဝ်ပီ 2014 မိူင်းရတ်ႉသျႃးတင်းမိူင်းယူႇၶရဵၼ်းၼႆႉ မီးလွင်ႈၶဵင်ႈၶႅင်ၵၼ်မႃးႁၢဝ်ႈႁႅင်းယဝ်ႉၵမ်းၼိုင်ႈ။ ထိုင်မႃးၼႂ်းပီ 2022 လိူၼ်ထူၼ်ႈ 2 ဝၼ်းထီႉ 24 မိူင်းရတ်ႉသျႃးၸႂ်ႉၶိူင်ႈၵွင်ႈလူင်သေ တႄႇယိုဝ်းသိုၵ်းသႂ်ႇမိူင်းယူႇၶရဵၼ်းႁၢဝ်ႈႁႅင်း ပၢင်တိုၵ်းႁိုင်မႃးၶၢဝ်းတၢင်း 3 ပီပၢႆယဝ်ႉ။ ၶၢဝ်ႇႁူဝ်ၼႆႉၵေႃႈ လႆႈဢိင်မႃးတီႈၸုမ်းၶၢဝ်ႇၽူႈတွႆႇႁွၵ်ႈၶဝ် တႅမ်ႈတၢင်ႇၼႄဝႆႉၼင်ႇၼႆၶႃႈ။ ဢေႃႈၶႃႈ တွၼ်ႈတႃႇဝၼ်းမိူဝ်ႈၼႆႉၵေႃႈ တေမီးသီႇႁူဝ်ၶေႃႈၶၢဝ်ႇၼင်ႇၼႆ။ တႃႇႁဝ်းၶႃႈ ပေႃးတေလႆႈပၵ်းတႃပႂ်ႉတူၺ်း ၸွမ်းငဝ်းလၢႆးၼႂ်းမိူင်းတႆးႁဝ်းၶႃႈ တေသိုပ်ႇပဵၼ်မႃးၸိူင်ႉႁိုဝ်ထႅင်ႈၼႆၼၼ်ႉ ၾၢၵ်ႇပီႈၼွင်ႉႁဝ်းၶဝ် ၸိူဝ်းပႆႇလႆႈၵူတ်းတိတ်းတၢမ်းဝႆႉပၼ် ၶျွင်ႈၶၢဝ်ႇလၢဝ်ဝၼ်းမႂ်ႇၶၢဝ်ႇၼႆၵေႃႈ ၾၢၵ်ႇတိတ်းတၢမ်းပၼ်သေၵမ်း။ သင်ဝႃႈၼႂ်းမိူင်းတႆးႁဝ်းၶႃႈ မီးလွင်ႈတူင်ႉၼိုင်မႃးထႅင်ႈၼႆ ႁဝ်းၶႃႈတေလႆႈမႃးႁပ်ႉႁူႉလႄႈ ၶိုတ်းတၼ်းၶၢဝ်ႇငၢဝ်းၵႂႃႇၸွမ်းၵၼ်ၼၼ်ႉၶႃႈၼႃႇၼေႃႈ။ လိုၼ်းသုတ်းၵေႃႈ ၶႃႈတေယွၼ်းၵႂႃႇၵွၼ်ႇၶႃႈ။ ယႃႇလိုမ်းၵူတ်းလၢႆႉ ၵူတ်းသျႄးပၼ်ၶလိပ်ႉႁူဝ်ၼႆႉသေၵမ်းၶႃႈ။ မႂ်ႇသုင်တင်းသဵင်ႈၶႃႈ။